မီးၸၢႆးၵေႃႉၼိုင်ႈ ပဵၼ်ယေႃးၵႃႇ တင်းၶႆႈတင်းပဵၼ်သေလႄႈ လႆႈတၢႆၵႂႃႇ။ မူႇပီႈၸုမ်းၼွင်ႉ ဢူၺ်းၵေႃႉဢူၺ်းသေၶွင်မၼ်း ဢဝ်ၶၢပ်ႇတူဝ်ၶွင်မၼ်း ၵႂႃႇဝႆႉၼႂ်းၶုမ်ပႃႇႁဵဝ်ႈသၢင်းၶႅင်။ ၼႂ်းဝၼ်းထီႉသီႇ မၼ်းလႆႈလုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၼုမ်ႇႁၢႆးၸၢႆးယိင်း ဢူၺ်းၵေႃႉ တီႈၼပ်ႉယမ် ႁဝ်းၶႃႈတင်းသဵင်ႈ။ တၢင်းၵျေးၸူး ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႄႈ သုင်သုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေဢဝ်ႁဵၼ်းႁႅင်းၸွမ်းၵၼ် ၼႂ်းၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ ပေႃးယုမ်ႇတေႁၼ် ၼႆၶႃႈ။ ဢွၼ်တၢင်းသုတ်း ယွၼ်းႁႂ်ႈပီႈၼွင်ႉၶဝ် တႅမ်ႈၶွမ်းမႅၼ်ႉ တဵၵ်းထုၵ်ႇၸႂ် တဵၵ်းသျႄး ယဝ်ႉၵေႃႈ တဵၵ်းၸပ်းၸွမ်း ၽဵတ်ႉထၢၵ်ႈတႆးၶွင်ႁဝ်းၶႃႈဝႆႉ ပုၼ်ႈတႃႇတေပဵၼ်ဢဵၼ်ႁႅင်းႁဝ်းၶႃႈ ႁဵတ်းဝီႇတီႇဢူဝ်ႇ သိုပ်ႇၵႂႃႇထႅင်ႈတၢင်းၼႃႈၵူၺ်းဢမ်ႇၵႃး ပုၼ်ႈတႃႇပီႈၼွင်ႉၶဝ် တေလႆႈႁၼ်ဝီႇတီႇဢူဝ်ႇ ဢၼ်မႂ်ႇမႂ်ႇ ဢၼ်တေမႃးထႅင်ႈတၢင်းၼႃႈၼၼ်ႉၶႃႈဢေႃႈ။ ႁဝ်းၶႃႈတေတူၺ်းၼႂ်းသမ်ႇမႃႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၵႂႃႇၸွမ်းၵၼ် ယူဝ်းႁၢၼ်ႇ ၶေႃႈယႂ်ႇ 11 ၶေႃႈလဵၵ်ႉ 1 ထိုင် 45။ မီးၸၢႆးၵေႃႉၼိုင်ႈ ၸိုဝ်ႈႁွင်ႉ လႃႇၸရု ၼႆၶႃႈဢေႃႈ။ မၼ်းပဵၼ်ယေႃးၵႃႇ တင်းၶႆႈတင်းပဵၼ်သေလႄႈ လႆႈတၢႆၵႂႃႇ။ မူႇပီႈၸုမ်းၼွင်ႉ ဢူၺ်းၵေႃႉဢူၺ်းသေၶွင်မၼ်း လႆႈဢဝ်ၶၢပ်ႇတူဝ်ၶွင်မၼ်း ၵႂႃႇဝႆႉၵႃႈတီႈၼႂ်းၶုမ်ပႃႇႁဵဝ်ႈသၢင်းၶႅင်။ ၶၢဝ်းယၢမ်းၼၼ်ႉ ၼွင်ႉယိင်းၶွင်မၼ်း မႃႇရိ တင်းမႃႇထႃႉၵေႃႈ မီးတၢင်းဢၼ်ၸႂ်လဵၵ်ႉၶေႃးၶူမ်လႄႈ တိူဝ်ႉၸႂ်လႄႈ ႁွင်ႉႁႆႈယူႇၶႃႈ။ ၵူၼ်းၼမ်ၼႃႇ မူႇပီႈၸုမ်းၼွင်ႉ ဢိၵ်ႇပႃးတင်းၵူၼ်းမဵဝ်းၵျူးၶဝ်တင်းၼမ် မႃးသူႇမႃးၸႂ်း မႃးပၼ်ႁႅင်းၸႂ်ၶဝ်ၶႃႈ။ ၼႂ်းဝၼ်းထီႉသီႇ ၸဝ်ႈယေႇသုၶရိတ်ႈ လႆႈႁွတ်ႈမႃးတီႈၶဝ်ၶႃႈ။ မိူဝ်ႈၸဝ်ႈယေႇသုၶရိတ်ႈႁွတ်ႈမႃး ၶဝ်ပႃးၵၼ်ဢွၵ်ႇမႃးႁပ်ႉၸဝ်ႈယေႇသုၶရိတ်ႈသေလႄႈ လၢတ်ႈဝႃႈ ဢူဝ်း ၸဝ်ႈၽြႃးတီႈၶႃႈ၊ ဢူၺ်းၵေႃႉၶွင်ၸဝ်ႈႁဝ်းၶႃႈ လႃႇၸရုၼၼ်ႉ မၼ်းလႆႈတၢႆၵႂႃႇယဝ်ႉၶႃႈ။ ပေႃးဝႃႈၸဝ်ႈႁဝ်းၶႃႈ မီးယူႇတီႈၼႆႈ ပေႃးဝႃႈၼႆၸိုင် မၼ်းတေဢမ်ႇတၢႆ ၶဝ်လၢတ်ႈၸိူင်ႉၼၼ်ၶႃႈ။ ၵမ်းၼၼ်ႉ မႃႇရိ တင်းမႃႇထႃႉ ဢိၵ်ႇပႃးတင်းမူႇပီႈၸုမ်းၼွင်ႉၶွင်ၶဝ်လႄႈ ၵူၼ်းမဵဝ်းၵျူးၶဝ် ပႃးၵၼ်တိူဝ်ႉၸႂ်သေလႄႈ ႁွင်ႉႁႆႈ သဵင်ဢၼ်ယႂ်ႇၼႃႇၶႃႈ။ မိူဝ်ႈၸဝ်ႈယေႇသုၶရိတ်ႈ လႆႈႁၼ်ၶဝ်ႁွင်ႉႁႆႈလႄႈ တိူဝ်ႉၸႂ်ၸိူင်ႉၼၼ် ၸဝ်ႈယေႇသုၶရိတ်ႈၵေႃႈ ၸႂ်လဵၵ်ႉၶေႃးၶူမ်၊ ၸဝ်ႈယေႇသုၶရိတ်ႈၵေႃႈ ၼမ်ႉတႃတူၵ်း ႁွင်ႉႁႆႈၸွမ်းၶဝ်ၶႃႈ။ ၵမ်းၼၼ်ႉ ၸဝ်ႈယေႇသုၶရိတ်ႈၵေႃႈ ထၢမ်ဝႃႈ သူဢဝ်ၶၢပ်ႇတူဝ်ၶွင်လႃႇၸရုၼၼ်ႉ ၵႂႃႇဝႆႉတီႈလႂ် ၼႆၶႃႈ။ ၵမ်းၼၼ်ႉ ၶဝ်ၵေႃႈပႃးဢဝ်ၸဝ်ႈယေႇသုၶရိတ်ႈ ၵႂႃႇၵႃႈတီႈၶုမ်ပႃႇႁဵဝ်ႈသၢင်းၶႅင်ၼၼ်ႉၶႃႈ။ မိူဝ်ႈၼၼ်ႉ ၸဝ်ႈယေႇသုၶရိတ်ႈၵေႃႈလၢတ်ႈဝႃႈ ၽုၺ်ႇၽၵ်းတူပႃႇႁဵဝ်ႈၼၼ်ႉတႃႉ ဝႃႈၸိူင်ႉၼင်ႇၼႆၶႃႈ။ ၵမ်းၼၼ်ႉ မႃႇထႃႉတင်းမႃႇရိၵေႃႈလၢတ်ႈဝႃႈ ၸဝ်ႈၽြႃးတီႈၶႃႈ၊ လႃႇၸရုၼၼ်ႉ မၼ်းလႆႈတၢႆၵႂႃႇယဝ်ႉ 4 ဝၼ်းယဝ်ႉၶႃႈ။ ၵွပ်ႈၸိူင်ႉၼၼ်လႄႈ ပေႃးဝႃႈႁဝ်းၶႃႈၽုၺ်ႇၽၵ်းတူ ပေႃးဝႃႈၼႆၸိုင် မိူဝ်ႈလဵဝ်ၼႆႉ မၼ်းလႆႈမဵၼ်တူႇမဵၼ်ၼဝ်ႈယဝ်ႉၶႃႈ။ ၶဝ်လၢတ်ႈၸိူင်ႉၼႆၶႃႈ။ ၵမ်းၼၼ်ႉ ၸဝ်ႈယေႇသုၶရိတ်ႈ လႆႈလၢတ်ႈဝႆႉၼႂ်းၶေႃႈလဵၵ်ႉ 40 ဝႃႈ ၸဝ်ႈယေႇသုၵေႃႈလၢတ်ႈတီႈမၼ်းလႄႈဝႃႈ ပေႃးမႂ်းယုမ်ႇၸိုင် မႂ်းတေလႆႈႁၼ်မုၼ်ၽုင်းဢႃႇၼုၽေႃႇၽြႃးပဵၼ်ၸဝ်ႈဢေႃႈ။ ဝႃႈၼႆ ၵဝ်လၢတ်ႈဝႆႉတီႈမႂ်းယဝ်ႉ ဢမ်ႇၸႂ်ႈႁိုဝ် ဝႃႈၸိူင်ႉၼင်ႇၼႆၶႃႈ။ ၵမ်းၼၼ်ႉ ၶဝ်ၵေႃႈၽုၺ်ႇၽၵ်းတူပႃႇႁဵဝ်ႈၶႃႈ။ မိူဝ်ႈၶဝ်ၽုၺ်ႇၽၵ်းတူယဝ်ႉ ၸဝ်ႈယေႇသုၶရိတ်ႈ ဢဝ်တင်းသဵင်ဢၼ်ယႂ်ႇၼႃႇသေလႄႈ ႁွင်ႉသႅၼ်ႇဝႃႈ လႃႇၸရုဢိူၺ်း ဢွၵ်ႇမႃးတႃႉ ဝႃႈၸိူင်ႉၼႆၶႃႈ။ ၵမ်းၼၼ်ႉ လႃႇၸရုၵေႃႈ ပဵၼ်ၵူၼ်းတၢႆၵႂႃႇလႆႈ 4 ဝၼ်းယဝ်ႉၼၼ်ႉ ပႆဢွၵ်ႇမႃး တီႈၶုမ်ပႃႇႁဵဝ်ႈသၢင်းၶႅင် လူၺ်ႈတင်းဢၼ်ပူၵ်း ၽႃႈၽိူၵ်ႇၽႃႈၶၢဝ် ဢၼ်ပူၵ်းႁေႃႇၵူၼ်းတၢႆဝႆႉၼၼ်ႉၶႃႈ။ ၵမ်းၼၼ်ႉ ၵူၼ်းၼမ်ၼႃႇ ပႃးၵၼ်ဢၢမ်းဢေႃး ၶဝ်ႁၼ်လွင်ႈတၢင်းဢၼ်ယႂ်ႇမျၢတ်ႈ ၽြႃးပဵၼ်ၸဝ်ႈႁဵတ်း ႁဵတ်းႁႂ်ႈၵူၼ်းၼမ်ၼႃႇ မႃးယုမ်ႇမၢတ်ႈတမ်းၸႂ် ၼႂ်းၸဝ်ႈယေႇသုၶရိတ်ႈၼႆၶႃႈ။ ၵွပ်ႈၸိူင်ႉၼႆလႄႈ ၼႂ်းဝၼ်းမိူဝ်ႈၼႆႉ ၶႃႈဢမ်ႇႁူႉဝႃႈ ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈပီႈၼွင်ႉ ယၢမ်းလဵဝ်ၼႆႉ တေႁူပ်ႉထူပ်းပျႅတ်ႉသၼႃႇပၼ်ႁႃမဵဝ်းလႂ်ယူႇ၊ တေၺႃးတၢင်းဢၼ်ယႂ်ႇယုၵ်ႉၸၢမ်းတူၺ်း ၺႃးတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ၵွပ်ႈပိူဝ်ႈႁဝ်းၶႃႈ ၵႂႃႇမႃးၼႂ်းသဵၼ်ႈတၢင်းၶွင်ၽြႃးပဵၼ်ၸဝ်ႈ ၸိူင်ႉႁိုဝ် ၶႃႈဢမ်ႇႁူႉၶႃႈ။ ၵူၺ်းၵႃႈ ၶႃႈၶႂ်ႈလၢတ်ႈဝႃႈ ပေႃးဝႃႈႁဝ်းၶႃႈယုမ်ႇ ႁဝ်းၶႃႈတေႁၼ်တၢင်းယႂ်ႇမျၢတ်ႈၶွင်ၽြႃးပဵၼ်ၸဝ်ႈ။ မိူဝ်ႈႁဝ်းၶႃႈႁွင်ႉႁႆႈ မိူဝ်ႈႁဝ်းၶႃႈၸႂ်လဵၵ်ႉၶေႃးၶူမ် ၸဝ်ႈယေႇသုၶရိတ်ႈၵေႃႈ မၼ်းၸဝ်ႈၵေႃႈ ႁၵ်ႉဢီးလူႁဝ်းၶႃႈ၊ မၼ်းၸဝ်ႈၵေႃႈ ၼမ်ႉတႃတူၵ်းၸွမ်းႁဝ်းၶႃႈၶႃႈ။ ၵွပ်ႈၸိူင်ႉၼႆ ၶႃႈၶႂ်ႈလၢတ်ႈဝႃႈ ၼႂ်းတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ပီႈၼွင်ႉႁဝ်းၶဝ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၶဝ် ဢမ်ႇလႆႈယူႇႁင်းၵူၺ်းၵေႃႉလဵဝ်။ ၸဝ်ႈယေႇသုၶရိတ်ႈ ယူႇၸွမ်းပီႈၼွင်ႉလႄႈ မၼ်းၸဝ်ႈပႂ်ႉတူၺ်းပီႈၼွင်ႉၶဝ်ယူႇၶႃႈ။ ၵူႈဢၼ်ဢၼ် ၵူႈလွင်ႈလွင်ႈ ဢၼ်ပဵၼ်မႃးၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈၼၼ်ႉ ၽြႃးပဵၼ်ၸဝ်ႈၶႂ်ႈပၼ်တၢင်းလီမင်ႇၵလႃႇႁဝ်းၶႃႈၵူၺ်းဢမ်ႇၵႃး ၽြႃးပဵၼ်ၸဝ်ႈၶႂ်ႈၸႂ်ႉႁဝ်းၶႃႈ ၽြႃးပဵၼ်ၸဝ်ႈၶႂ်ႈလႅၵ်ႈလၢႆႈၵမ်ႇၽႃႇလေႃးၵႃႉလူင်ၼႆႉ ၽၢၼ်ႇတၢင်းဢသၢၵ်ႈၶွင်ႁဝ်းၶႃႈ။ ၵွပ်ႈၸိူင်ႉၼႆလႄႈ ၼိုင်ႈ ႁႂ်ႈႁဝ်းၶႃႈယုမ်ႇ ယဝ်ႉႁဝ်းၶႃႈတေႁၼ်၊ သွင် ႁႂ်ႈႁဝ်းၶႃႈတမ်းၸႂ်၊ သၢမ် ႁႂ်ႈႁဝ်းၶႃႈၵႂႃႇမႃးၼႂ်းသဵၼ်ႈတၢင်းၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၵူႈမိူဝ်ႈၵူႈဝၼ်းသေၵမ်းၶႃႈဢေႃႈ။ ယိၼ်းၸူမ်းပုၼ်ႈတႃႇဝၼ်းမိူဝ်ႈၼႆႉ ယွၼ်းႁႂ်ႈၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ပၼ်တၢင်းလီမင်ႇၵလႃႇ ၼႂ်းၼႃႈႁိူၼ်းတႃယေး ၼႂ်းၼႃႈတီႈၵၢၼ်ငၢၼ်း ၼႂ်းဢသၢၵ်ႈတၢၼ်းၶွင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢိၵ်ႇပႃးတင်းၼႃႈႁိူၼ်းတႃယေးၶွင်ၶႃႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။